မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 27 လိူၼ်ထူၼ်ႈ 11 ပီ 2025 ပဵၼ်ဝၼ်းၽတ်း။ ၼႂ်းတွၼ်ႈၼႆႉ တေဢွၼ်ဢဝ်ပီႈၼွင်ႉႁဝ်းၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်းလၢၵ်ႇလၢႆးသၢမ်တွၼ်ႈ ဢၼ်ၵိူတ်ႇၶိုၼ်ႈ မိူဝ်ႈၽွင်းပဵၼ်ၼမ်ႉထူမ်ႈ တီႈမိူင်းထႆးပွတ်းတွၼ်ႈတႂ်ႈၼႆႉၶႃႈၼေႃႈ။ ၵူၼ်းတီႈဢၼ်ၵႂႃႇၸွႆႈထႅမ်ၽေးၼၼ်ႉၶႃႈၼႃႇ မၢင်ၵေႃႉၼႆႉၵေႃႈ ထုၵ်ႇၺႃးၵူၼ်းၺႃးၽေးၶဝ်ၼၼ်ႉ ယိုဝ်းသႂ်ႇၼႆၶႃႈဢေႃႈ။ ထႅင်ႈတွၼ်ႈၼိုင်ႈသမ်ႉၼႆႉ မီးၵူၼ်းၼႃႈႁိူၼ်းၼိုင်ႈၼေႃႈ ၺႃးၽေးၼမ်ႉထူမ်ႈႁဵဝ်ႇၵေႃႈ မႃးယွၼ်းတၢင်းၸွႆႈထႅမ်တီႈႁိူၼ်းလင်ၼိုင်ႈ။ ၽိူဝ်ႇဝႃႈပၼ်တၢင်းၸွႆႈၶဝ်ႁဵဝ်ႇၵေႃႈ ဢဝ်ၶဝ်မႃးယူႇတီႈႁိူၼ်းယဝ်ႉၼႆ ဝၼ်းသိုပ်ႇမႃးၼႆႉၵေႃႈ ဢၼ်ပဵၼ်ပေႃႈၸဝ်ႈႁိူၼ်းၼၼ်ႉ ဢဝ်ယွင်ႇမႃးႁဵဝ်ႇၵေႃႈ ဢဝ်တၢင်းၽႃႉၼႆႉ လမ်းႁဵတ်းၵူၼ်းတီႈႁိူၼ်း ႁဵတ်းၼႆဝႃႈၼႆၼႃႇ။ ၶႃႈတေယွၼ်းဢဝ်ၶႅပ်းႁၢင်ႈပိူင်ပဵၼ်ၼမ်ႉထူမ်ႈၼႆႉၼႄသေ တေဢၢၼ်ႇၼႄပၼ်ၶၢဝ်ႇငၢဝ်းၵႂႃႇၶႃႈၼေႃႈ။ မိူဝ်ႈဝၼ်းထီႉ 26 လိူၼ်ထူၼ်ႈ 11 ပီ 2025 ၶၢဝ်းယၢမ်းႁူဝ်ၶမ်ႈ 5 မူင်းၶိုင်ႈၶႃႈ တီႈႁိမ်းႁွမ်းသဵၼ်ႈတၢင်း ပၢင်ၾႅပ်ႉ ၶွင်ဝၢတ်ႈ ပိုၼ်ႉတီႈမူႇတီႈ 11 လႄႈ မူႇတီႈ 7 ဢိူင်ႇထႃႈၶျၢင် ၸႄႈဝဵင်းပၢင်ၵမ်ႇ ၸႄႈတွၼ်ႈသူင်ၶလႃၼႆၶႃႈၼေႃႈ။ ပိုၼ်ႉတီႈတီႈၼၼ်ႈၵေႃႈ တေလႆႈဝႃႈပဵၼ်ပိုၼ်ႉတီႈဢၼ်ၺႃးၽေးၼမ်ႉထူမ်ႈႁႅင်းၶႃႈ။ တၢင်းၾၢႆႇၸွႆႈထႅမ်ၽေးၶဝ် လၢႆမူႇလၢႆၸုမ်းၼႆႉၵေႃႈ လႆႈဢွၼ်ၵၼ်ၵႂႃႇၸွႆႈၵႂႃႇထႅမ် ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ၵူၺ်းၵႃႈဝႃႈ ၽိူဝ်ႇဝႃႈၵႂႃႇထိုင်ၼႂ်းပိုၼ်ႉတီႈတီႈၼၼ်ႈယဝ်ႉၼႆၵေႃႈ သမ်ႉထုၵ်ႇၺႃးၵူၼ်းၺႃးၽေးၶဝ်ၼႆႉ ယိုဝ်းသႂ်ႇသွင်ထိုင်သၢမ်ၵမ်း ႁဵတ်းၼႆၶႃႈဝႃႈ။ ဝၢႆးလင်သေပဵၼ်ၸိူင်ႉၼၼ်ယဝ်ႉၼႆ ၶဝ်ၵေႃႈလႆႈၵႂႃႇတွင်ႈၵႂႃႇထၢမ်ၶႃႈၼေႃႈ။ ၵေႃႈၵူၼ်းတီႈဢၼ်ယိုဝ်းၼၼ်ႉၵေႃႈ ပဵၼ်ၵူၼ်းၺႃးၽေးၼႃႇ ၶဝ်ၼႆႉၵေႃႈ ၵၼ်ႇတေႃးယွၼ်းၼွမ်းၼေႃႈ။ ၵူၺ်းၵႃႈဝႃႈ ၸိူင်ႉႁိုဝ်ၵေႃႈလီၼႃႇ တၢင်းၾၢႆႇၸွႆႈထႅမ်ၽေးၶဝ် ပိူၼ်ႈၵေႃႈမႆႈၸႂ်ဝႃႈ တေဢမ်ႇလွတ်ႈၽေးၼႆသေလႄႈ ၶဝ်ၼႆႉၵေႃႈလႆႈယုၵ်ႉလိူၵ်ႈၵိုတ်းပႅတ်ႈၶၢဝ်းတၢင်းၶဝ်ပႅတ်ႈတင်းမူတ်း ႁဵတ်းၼႆဢေႃႈ။ ၶၢဝ်းယၢမ်းသိုပ်ႇမႃးၼႆႉၵေႃႈ လႆႈၵႂႃႇဢုပ်ႇဢူဝ်းၸွမ်းၵူၼ်းတီႈဢၼ်ႁူႉၸၵ်းၵူၼ်းပၢႆႈၽေးၵေႃႉဢၼ်ယိုဝ်းၼၼ်ႉ ၵေႃႈလႆႈႁူႉဝႃႈ ၵူၼ်းၵေႃႉၼၼ်ႉၼႆႉ ၶဝ်ဝူၼ်ႉၼမ်ၶမ်ၸႂ် သုၵ်ႉၸႂ်ၼႃႇ။ ၵႂၢမ်းထႆးၶဝ်ႁွင်ႉဝႃႈ ความเครียด มีความเครียด ႁဵတ်းၼႆၼေႃႈ။ ၵွပ်ႈပိူဝ်ႈဝႃႈ တင်ႈတႄႇမိူဝ်ႈပူၼ်ႉမႃး မိူဝ်ႈၶမ်ႈဢွၼ်တၢင်းၼၼ်ႉယဝ်ႉၼႆ မီးႁိူဝ်းၼႆႉ ၶဝ်ႈဢွၵ်ႇ ၶဝ်ႈဢွၵ်ႇႁဵဝ်ႇၵေႃႈ ဢမ်ႇမႃးႁပ်ႉၶဝ် ႁဵတ်းပွၵ်ႈလႄႈ ၸင်ႇလႆႈၸႂ်သုၵ်ႉသၵ်ႉ ႁဵတ်းႁွတ်ႈလူင်းၵႂႃႇ ႁဵတ်းၸိူင်ႉၼၼ်ၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုတ်ႇမႃးတီႈႁူၼ်ၵသႄ တၢင်ႇဝႆႉၼႆၶႃႈ။ ၵေႃႈပဵၼ်သိုဝ်ႇၶၢဝ်ႇယႂ်ႇထႆးၶႃႈၼေႃႈ လႆႈတႅမ်ႈတၢင်ႇဝႆႉၼႆၶႃႈၼႃႇ။ ၵမ်းၼႆႉ ပေႃးမီးမႃးထႅင်ႈၶႃႈ။ ဢၼ်ၼႆႉသမ်ႉပဵၼ်ၾၢႆႇၸွႆႈထႅမ်ၽေးတီႈၵဵင်းမႂ်ႇ။ ၵူၼ်းတီႈၵဵင်းမႂ်ႇၵေႃႈ ၵႂႃႇၸွႆႈထႅမ်ၵူၼ်းၺႃးၽေးတီႈႁၢတ်ႇယႂ်ႇမိူၼ်ၵၼ်ၼႆၼေႃႈ။ ၸိူဝ်းၶဝ်ၼႆႉသမ်ႉၼႆ ၺႃးပိူၼ်ႈယိုဝ်းသႂ်ႇၼႆ မွၵ်ႈ 20 ၵမ်း ႁဵတ်းၼႆၶႃႈဢေႃႈ။ မိူဝ်ႈဝၼ်းထီႉ 26 လိူၼ်ထူၼ်ႈ 11 ပီ 2025 ၶၢဝ်းယၢမ်းၵၢင်ၶမ်ႈၶႃႈၼေႃႈ ဢိင်ၼိူဝ်တၢင်းမိူင်းထႆးပွတ်းတွၼ်ႈတႂ်ႈၼႆႉ ၺႃးၽေးၼမ်ႉထူမ်ႈၼႆၼႃႇ မိူၼ်ၸိူင်ႉၼင်ႇတီႈႁၢတ်ႇယႂ်ႇ ၸႄႈတွၼ်ႈသူင်ၶလႃၼႆႉၵေႃႈ ပဵၼ်ပိုၼ်ႉတီႈဢၼ်ၼမ်ႉထူမ်ႈၼမ်ႁႅင်းၼႃႇ ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ၵေႃႈမီးလၢႆပႃႈလၢႆၾၢႆႇၶႃႈၼေႃႈ တီႈဢၼ်ပိူၼ်ႈၶဝ်ႈၵႂႃႇၸွႆႈထႅမ်ၵူၼ်းထူပ်းၽေး ႁဵတ်းၼႆၼႃႇ။ ယွၼ်ႉပိူဝ်ႈဝႃႈ ၵူၼ်းတီႈဢၼ်ၶၢင်ႉၶမ်ဝႆႉယူႇၼၼ်ႉၵေႃႈ မီးဝႆႉတင်းၼမ်တင်းလၢႆ မၢင်ၵေႃႉမၢင်ၵူၼ်းၼႆႉၵေႃႈ ဢမ်ႇလႆႈၵိၼ်ဢီႈသင်မႃး ၶၢဝ်းတၢင်းပဵၼ်လၢႆမိုဝ်ႉလၢႆဝၼ်းယဝ်ႉ ႁဵတ်းၼႆၶႃႈဢေႃႈ။ မိူဝ်ႈဝႃး ၾၢႆႇၸွႆႈထႅမ်ၽေးသၼ်ၵမ်ၽႅง ၸႄႈတွၼ်ႈၵဵင်းမႂ်ႇၶႃႈ ၶဝ်ၼႆႉၵေႃႈလႆႈတႅမ်ႈတၢင်ႇၼၼ်ႉၶႃႈၼႃႇၼေႃႈ လွင်ႈတီႈဢၼ်ၶဝ်လႆႈၵႂႃႇႁူပ်ႉထူပ်း မိူဝ်ႈၶိင်ႇၶၢဝ်းယၢမ်း 8 မူင်းၶိုင်ႈၵၢင်ၶိုၼ်းၼၼ်ႉၼႆၼေႃႈ။ ၶဝ်ၼႆႉၵေႃႈၺႃးပိူၼ်ႈယိုဝ်းသႂ်ႇတီႈႁိူဝ်းၶဝ်ၼႆႉ မွၵ်ႈ 20 ၵမ်းၸိူဝ်းၼႆႉ ၼႆႁေလႄႈ ၶဝ်ၵေႃႈလႆႈၵိုတ်းယုၵ်ႉလိူၵ်ႈပႅတ်ႈ ၶၢဝ်းတၢင်းၶဝ်တင်းသဵင်ႈတင်းမူတ်း ႁဵတ်းၼႆၶႃႈဢေႃႈ။ တီႈတႄႉမၼ်းၼႆႉ ပိုၼ်ႉတီႈတီႈၼၼ်ႈၼၼ်ႉၶႃႈၼႃႇ ယင်းမီးၵူၼ်းပဵၼ် လႄႈတင်းလုၵ်ႈဢွၼ်ႇ လႄႈၸိူဝ်းၼႆႉ ဢၼ်ၶဝ်လူဝ်ႇတၢင်းၸွႆႈတၢင်းထႅမ်ဝႃႈ ၸိူဝ်းၼႆႉ ႁဵတ်းၼႆဢေႃႈ။ လႄႈၵမ်ႈပႃႈၼမ်ၵေႃႈ ဢမ်ႇမီးတၢင်းၵိၼ်တၢင်းယမ်ႉၵိၼ်ယဝ်ႉ ဢမ်ႇမီးဢႃႇႁႃႇရတၢင်းၵိၼ်တႃႇတေၵိၼ်ယဝ်ႉ ၶဝ်ၼႆႉၵေႃႈ ၶတ်းၸႂ် မိူၼ်ၶတ်းၸႂ်ၸွႆႈထႅမ်ၼၼ်ႉၶႃႈၼေႃႈ။ ၾၢႆႇၸွႆႈထႅမ်ၽေးၶဝ်ၵေႃႈ ၶတ်းၸႂ်ၶဝ်ႈၵႂႃႇၸွႆႈထႅမ် လႆႈၵႃႈႁိုဝ်ၵေႃႈလီၵႃႈၼၼ်ႉ ႁဵတ်းၼႆၼႃႇ။ ၵူၺ်းၵႃႈဝႃႈ သမ်ႉၺႃးၵူၼ်းဝၢၼ်ႈ ၵူၼ်းၺႃးၽေးၶဝ်ၼႆႉ ယိုဝ်းသႂ်ႇႁဵတ်းၸိူင်ႉၼႆလႄႈ ႁၼ်ထိုင်ဝႃႈမၼ်းဢမ်ႇလွတ်ႈၽေးယဝ်ႉ ႁဵတ်းၼႆလႄႈ ၸင်ႇလႆႈယုၵ်ႉလိူၵ်ႈၵိုတ်းပႅတ်ႈၶၢဝ်းတၢင်း တင်းမူတ်းၼႆဢေႃႈ။ ႁဵဝ်ႇၵေႃႈ ယွၼ်းၼွမ်းထိုင်ၵူၼ်းဢၼ်ထူပ်းၽေး တၢင်ႇၵေႃႉတၢင်ႇၵူၼ်းပႃးၼႃႇ ႁဵတ်းၸိူင်ႉၼႆၶႃႈ။ ၶေႃႈမုၼ်းၼႆႉၶႃႈ လႆႈပိုတ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈပဵၼ်ၶၢဝ်ႇငၢဝ်းတီႈလၢၵ်ႇလၢႆးၶႃႈၼေႃႈ။ လၢႆလၢႆၵေႃႉႁၼ်ယဝ်ႉၵေႃႈ ပဵၼ်ဢၼ်တူၵ်းဢူၵ်းတူၵ်းၸႂ်ၼၼ်ႉၶႃႈၼႃႇၼေႃႈ ဝႃႈ ႁဵတ်းသင်လႄႈ သမ်ႉမီးလွင်ႈတၢင်းၸိူင်ႉၼၼ်လႃႇၼၼ်ႉ ဢၼ်တႄႉတႄႉမၼ်းၼႆႉ ပိူၼ်ႈၵႂႃႇၸွႆႈၵႂႃႇထႅမ်လူးလႄႈၼၼ်ႉၼႃႇၼႃႇ။ ၵမ်းၼႆႉ ၶၢဝ်းယၢမ်းသိုပ်ႇမႃး မီးၶၢဝ်ႇဢွၵ်ႇမႃးထႅင်ႈ ဢၼ်ၼႆႉႁႃႉ မီးၵူၼ်းၵေႃႉၼိုင်ႈၼႆၶႃႈဝႃႈၼႆ တေလႆႈဝႃႈၸိူင်ႉႁိုဝ်ၶႃႈၼႆ ၶဝ်ယွင်ႇၵႂႃႇ ဢမ်ႇၼၼ်ၵေႃႈ ၶဝ်ပဵၼ်ႁၢင်ႈၵႂႃႇၵေႃႈ ဢမ်ႇႁူႉယဝ်ႉၼႆ ဢဝ်တၢင်းၽႃႉတၢင်းႁၢင်ႈႁဵဝ်ႇၵေႃႈ လမ်းႁဵတ်းၵူၼ်းတီႈႁိူၼ်း ႁဵတ်းၸိူင်ႉၼႆၶႃႈဢေႃႈ။ မိူဝ်ႈဝၼ်းထီႉ 26 လိူၼ်ထူၼ်ႈ 11 ပီ 2025 ၶႃႈ ၶၢဝ်းယၢမ်းၶိင်ႇၵၢင်ၶိုၼ်းၶႃႈၼေႃႈ ၵေႃႈမီးၶၢဝ်ႇငၢဝ်းဢွၵ်ႇမႃး ၼႆႉၵေႃႈပဵၼ်တီႈႁၢတ်ႇယႂ်ႇၶႃႈၼႃႇ ပဵၼ်ပိုၼ်ႉတီႈႁၢတ်ႇယႂ်ႇ ႁဵတ်းၸိူင်ႉၼႆၶႃႈၼႃႇ။ သေယဝ်ႉလႄႈၼႆ ပိုၼ်ႉတီႈတီႈၼၼ်ႈၵေႃႈ ၼမ်ႉထူမ်ႈႁဵတ်းၼႆၼၼ်ႉၶႃႈၼႃႇၼေႃႈ။ မိူဝ်ႈၽွင်းတီႈလၢႆပႃႈလၢႆၾၢႆႇ တိုၵ်ႉဢွၼ်ၵၼ် ၵႂႃႇၸွႆႈၵႂႃႇထႅမ်ယူႇၸိူဝ်းၼႆႉၼႆ မၢင်ပိုၼ်ႉတီႈၵေႃႈ ယင်းဢမ်ႇပႆႇလႆႈႁပ်ႉလွင်ႈတၢင်းၸွႆႈ ဝႃႈသင်ဝႃႈႁဵတ်းၼႆၼႃႇ ၵေႃႈမီးၵူၼ်းႁူပ်ႉထူပ်းၽေးလႄႈ လူဝ်ႇတၢင်းၸွႆႈယူႇ တင်းၼမ်တင်းလၢႆ ဢမ်ႇဝႃႈတေပဵၼ်လွင်ႈဢီႈသင်ၵေႃႈယဝ်ႉ ႁဵတ်းၼႆၶႃႈၼႃႇ။ ႁႄႉလႄႈ မီးၵူၼ်းၵေႃႉၼိုင်ႈ ၶဝ်ၼႆႉၵေႃႈ လႆႈမႃးတႅမ်ႈတၢင်ႇ ယွၼ်းတၢင်းၸွႆႈထႅမ် ၼင်ႇဝၢႆးၽၢႆး ႁဵတ်းၼႆ မီးၵူၼ်းၺႃးၽေးၼမ်ႉၼႆႉၶႃႈ ၶဝ်ၼႆႉၵေႃႈ ၺႃးၽေးၼမ်ႉႁႅင်းၼႃႇ ႁႄႉလႄႈ မႃးယွၼ်းတၢင်းၸွႆႈထႅမ် မႃးယွၼ်းလိုဝ်ႈဝႆႉတီႈႁိူၼ်းၶဝ် ႁဵတ်းၼႆၶႃႈၼႃႇ။ ႁိူၼ်းၶဝ်ၼၼ်ႉသမ်ႉ မၼ်းမီးလၢႆၸၼ်ႉ ႁဵတ်းၸိူင်ႉၼႆၶႃႈၼႆႉၼေႃႈ။ ၶဝ်ၵေႃႈ ဢဝ်ၵႂႃႇဢဝ်မႃးၼႆ ၵူၼ်းၵေႃႉၼၼ်ႉၼႆႉ ဢဝ်ပဵၼ်ၸွင်ႇၵႂႃႇ ဢဝ်တင်းၽႃႉတင်းမိတ်ႈထၢင်ႇ ႁဵတ်းၼႆၶႃႈၼႃႇ လႄႇႁႃ တေလႆႈဝႃႈ ႁဵတ်းသႂ်ႇၵူၼ်းၼႂ်းၼႃႈႁေႃတေႃႇႁိူၼ်း ႁဵတ်းၼႆၼၼ်ႉၶႃႈၼႃႇ။ ဢၼ်ၼႆႉၵေႃႈ ပဵၼ်တီႈၶဝ်ႁွင်ႉဝႃႈ สายกลางเขต 8 หาดใหญ่ ႁဵတ်းၼႆ ယွၼ်းတၢင်းၸွႆႈထႅမ်ၼႆ ၶဝ်ၵေႃႈတႅမ်ႈတၢင်ႇ ယွၼ်းတၢင်းၸွႆႈထႅမ် ႁဵတ်းၸိူင်ႉၼႆၼႆၶႃႈ။ လွင်ႈတၢင်းပိူင်ပဵၼ်မၼ်းၼႆႉတႄႉၵေႃႈၼႆ မီးယူႇဝၼ်းၼိုင်ႈ ပူၼ်ႉမႃးမိူဝ်ႈလၢႆဝၼ်းၼႆႉၶႃႈ ၸိူဝ်းၶဝ်ၼႆႉ ပဵၼ်ၼႃႈႁိူၼ်းလင်ၼိုင်ႈၼေႃႈ ၵေႃႈမီးပေႃႈမႄႈလုၵ်ႈသၢမ်ၵေႃႉ ႁဵတ်းၼႆ ၶဝ်ၵေႃႈလွင်ႈလုၺ်းၼမ်ႉလူင်းမႃး ၼမ်ႉၼႆႉမၼ်းၼွင်းႁႅင်းၼမ်တႃယၢမ်းၸႂ်ႁႃႉ ၶဝ်ၼႆႉၵေႃႈသမ်ႉမႃး ယွၼ်းတၢင်းၸွႆႈထႅမ်တီႈၶဝ် ၵွပ်ႈပိူဝ်ႈဝႃႈ ႁိူၼ်းၶဝ်ၼႆႉသမ်ႉပဵၼ်ႁိူၼ်းတိုၵ်း မီးသၢမ်ၸၼ်ႉ ႁဵတ်းၸိူင်ႉၼႆၼေႃႈ။ ၵမ်းၼႆႉ ၶဝ်ၼႆႉၵေႃႈ ၸွႆႈထႅမ် ပိုတ်ႇၽၵ်းတူႁပ်ႉၸိူဝ်းၶဝ် ၸွႆႈထႅမ်ႁေလႄႈ ႁႂ်ႈၶဝ်မႃးယူႇဝႆႉတီႈၸၼ်ႉသွင် ႁဵတ်းၸိူင်ႉၼႆၶႃႈဢေႃႈ။ ၽိူဝ်ႇဝႃႈ ႁွတ်ႈထိုင်မႃး ထႅင်ႈဝၼ်းၼိုင်ႈ ၵေႃႈပဵၼ်ဝၼ်းထီႉ 26 ၼႆႉၶႃႈၼႃႇ ၵူၼ်းၵေႃႉၼၼ်ႉၵေႃႈ ပေႃႇလူမ်း တေလႆႈဝႃႈ ပေႃႇလူမ်းၸွင်ႇလူမ်းယွင်ႇဢွၵ်ႇမႃးႁေၵေႃႈ ဢဝ်တင်းမိတ်ႈတင်းႁၢင်ၼႆႉ လမ်းႁဵတ်းတီႈလုၵ်ႈမေးၼေႃႈ။ ၵမ်းၼႆႉ လုၵ်ႈမေးၼႆႉၵေႃႈ လႅၼ်ႈမႃးတီႈၸၼ်ႉသၢမ် မႃးယွၼ်းတၢင်းၸွႆႈထႅမ်ႁေၼႆ ဢဝ်ၵႂႃႇဢဝ်မႃး ၸိူဝ်းၶဝ်ၼႆႉၵေႃႈ ဢွၼ်ၵၼ်မူၵ်းဝႆႉယူႇတီႈၼႂ်းႁွင်ႈၸၼ်ႉသၢမ်ၼၼ်ႉ ဢမ်ႇႁတ်းၵႂႃႇတၢင်းလႂ်ၼၼ်ႉၶႃႈၼႃႇၼေႃႈ။ ၵွပ်ႈပိူဝ်ႈမႆႈၸႂ်ဝႃႈ ၵူဝ်ၵူၼ်းၵေႃႉၼႆႉၼႆႉ မႃးႁဵတ်းၼႆၶႃႈ။ ယဝ်ႉၵေႃႈ ၵူၼ်းၵေႃႉၼၼ်ႉၼၼ်ႉၶႃႈၼႃႇ ၽူႈၸၢႆးၵေႃႉၼၼ်ႉၼၼ်ႉ တီႈမၼ်းယွင်ႇမႃးၵႂႃႇၼၼ်ႉၼႆႉ မၼ်းၼႆႉၵေႃႈ မိူၼ်ၼင်ႇဝႃႈ ၸႂ်လမ်တေႃးသမေႃးႁႁေ တၢင်းထႆးၶဝ်ႁွင်ႉဝႃႈ ဢႃႇရဝၢတ်ႈ ဝႃႈသင်ဝႃႈႁဵတ်းၼႆၼႃႇ တွႆႇၽၵ်းတူဝႃႈ တွႆႇမၢၼ်ႇ တွႆႇႁၢင်ႈ ထုပ်ႉၽၵ်းတူ ထုပ်ႉမၢၼ်ႇ ႁဵတ်းၼႆလူင်းၵႂႃႇ ႁဵတ်းၸိူင်ႉၼႆၼႆဢေႃႈ။ ၶေႃႈမုၼ်းၼႆႉၵေႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၼႆၼႃႇ။ ၶၢဝ်ႇႁူဝ်ၼႆႉၵေႃႈ လၢၵ်ႇလၢႆးဝႆႉၼင်ႇၵဝ်ႇၶႃႈ။ ၼႆႉၵေႃႈ မီးၵူၼ်းပၼ်တၢင်းႁၼ်ထိုင်တင်းၼမ်ၼၼ်ႉၼႃႇၼေႃႈ။ ဢၼ်တႄႉမၼ်းၼႆႉတႄႉ ဢၼ်ၶဝ်ၼႆႉ ၶဝ်ယူႇဝႆႉတီႈႁိူၼ်းၶွင်ၶဝ်ယူႇယဝ်ႉဝႃႈ ၶဝ်ၵေႃႈႁၼ်ပိူၼ်ႈလွင်ႈလႆမႃးၸွမ်းၼမ်ႉ မိူၼ်ၸိူင်ႉၼင်ႇဝႃႈ လုၺ်းၼမ်ႉႁေ ၸူမ်ၼမ်ႉဝႆႉယူႇ ၶဝ်တေလႆႈဝႃႈၸိူင်ႉႁိုဝ် ၼမ်ႉၼႆႉထူမ်ႈၶဝ်ဝႆႉယူႇ ၶဝ်ၼႆႉၵေႃႈ မႃးယွၼ်းတၢင်းၸွႆႈၼၼ်ႉၶႃႈၼႃႇ။ ၽိူဝ်ႇဝႃႈႁပ်ႉၶဝ်ႈမႃးယူႇတီႈၼႂ်းႁိူၼ်းယဝ်ႉၵေႃႈ သမ်ႉၶိုၼ်းမႃးႁဵတ်းၸိူင်ႉၼႆၼႆ လၢႆလၢႆၵေႃႉၵေႃႈဝႃႈ ဢူဝ်း လီၵူဝ်လီၾၢင်ႉတႄႉတႄႉၼေႃႈ ၽွင်းယၢမ်းမိူဝ်ႈလဵဝ်ၼႆႉ ႁဵတ်းၼႆၼေႃႈ။ မၢင်ၵေႃႉၵေႃႈဝႃႈ ပေႃးဝႃႈတေၸွႆႈၽႂ် ပေႃးဢမ်ႇႁူႉၸၵ်းတႄႉ လူဝ်ႇလႆႈသတိယဝ်ႉယဝ်ႉ ႁဵတ်းၼႆၼေႃႈ။ မၢင်ၵေႃႉၵေႃႈဝႃႈ ဢၼ်တႄႉမၼ်းၸဝ်ႈႁိူၼ်းပိူၼ်ႈၵၢၼ်ႉၸႂ်လမ်ႁေၵေႃႈ မီးၼမ်ႉၸႂ်ႁေၵေႃႈ ၸွႆႈထႅမ်ႁႅင်းလႄႈ သမ်ႉၶိုၼ်းႁဵတ်းၸိူင်ႉၼႆ ႁဵတ်းၼႆၼႃႇ။ ဢေႃႈ ၼၼ်ႉၼေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းတီႈလၢၵ်ႇလၢႆးဢၼ်ဢွၵ်ႇမႃးၶႃႈၼႃႇ ပီႈၼွင်ႉၶႃႈ။ ပေႃးဝႃႈမီးလွင်ႈၶိုပ်ႈၼႃႈၸိူင်ႉႁိုဝ်ၼႆၵေႃႈ တေဢဝ်မႃးသိုပ်ႇပိုၼ်ၽႄႈပၼ် ပီႈၼွင်ႉႁဝ်းၶႃႈၵႂႃႇထႅင်ႈၶႃႈၼေႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈၼေႃႈ။ မႂ်ႇသုင်ၶႃႈ။